မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 3 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈၼႃႈတီႈ ႁူမ်ႈဢဵၼ်ႁႅင်း 40 ပၢႆ လူင်းပိုၼ်ႉတီႈလၢႆလၢႆတီႈ ၶဝ်ႈၵူတ်ႇထတ်း ႁႅင်းၵၢၼ် ၸိူဝ်းႁဵတ်းၵၢၼ် ၸွမ်းသႅင်ႇ ၸွမ်းလၢၼ်ႉမူၼ်ႈသိူဝ်း ၵၢင်ၶမ်ႈၵၢင်ၶိုၼ်း ဝႃႈၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်း လၢႆးႁူဝ်ယွႆႈယႅမ်ႉမၼ်းၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ႁူမ်ႈၵၼ် လၢႆပႃႈလၢႆၾၢႆႇ ဢဵၼ်ႁႅင်း 40 ပၢႆၶႃႈ လႆႈၽႄပဵၼ်ၸုမ်းသေၵေႃႈ လူင်းပိုၼ်ႉတီႈ ၶဝ်ႈၵူတ်ႇထတ်း 10 တီႈၼႆၶႃႈၼေႃႈ။ ဢထိၵမၼ်းၼႆႉတႄႉၵေႃႈ ၶဝ်ႈၵူတ်ႇထတ်း ၸွမ်းသႅင်ႇမူၼ်ႈသိူဝ်း ၶႃႇရႃႇဢူဝ်ႇၵေႇ သႅင်ႇတၢင်းၵိၼ်တၢင်းယမ်ႉ ၵိၼ်ၵျေႃႇလေႃႇၵွၵ်ႉလႄႈ ၸိူဝ်းၼႆႉၶႃႈ။ ဢၼ်ၸဝ်ႈၼႃႈတီႈၶဝ် လူင်းပိုၼ်ႉတီႈတႄႉၵေႃႈ တေပဵၼ်တၢင်း ထူၼ်ႈပူႇရီႇ ယၢၼ်းလူမ်းၵလၢဝ်ႉ မိူင်းၵွၵ်ႇ ၵုင်းထဵပ်ႈလႄႈ ၸိူဝ်းၼႆႉၼႆၶႃႈ။ မိူဝ်ႈၸဝ်ႈၼႃႈတီႈၶဝ် လႆႈလူင်းပိုၼ်ႉတီႈၵႂႃႇၼၼ်ႉၶႃႈ ၵေႃႈႁူပ်ႉထူပ်းႁၼ် သႅင်ႇမူၼ်ႈသိူဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မီးလွင်ႈႁွင်ႉၽဵင်းၵႂၢမ်းဝႃႈ ၵိၼ်ၵျေႃႇလေႃႇၵွၵ်ႉဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ၵေႃႈမီးမိူၼ်ၸိူင်ႉၼင်ႇဝႃႈ သၢဝ်သၢဝ်ၶဝ် မၢဝ်မၢဝ်ၶဝ်လႄႈ ၸိူဝ်းၼႆႉၶႃႈၼေႃႈ ၵေႃႈမႃးပၼ်လွင်ႈၵျေႃႇ လွင်ႈမူၼ်ႈလွင်ႈသိူဝ်း ပီႈၼွင်ႉၶႅၵ်ႇ ဢၼ်မႃးဢႅဝ်ႇမႃးလႄႇ မႃးမူၼ်ႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ သႅင်ႇမူၼ်ႈသိူဝ်း ဢၼ်ၸဝ်ႈၼႃႈတီႈၶဝ် လူင်းပိုၼ်ႉတီႈၵူတ်ႇထတ်းၼႆႉ မၢင်တီႈၼႆႉၵေႃႈ တေမီးၽၢင်ႁၢင်ႈ မိူၼ်ၸိူင်ႉၼင်ႇၶဝ်ႁွင်ႉဝႃႈ ပႃးႁူဝ်းသ် ၼႆၶႃႈၼေႃႈ။ မီးၽူႈၸၢႆးၶဝ် မႃးၵႃႈ မႃးၵႃႈႁေ မိူၼ်ၸိူင်ႉၼင်ႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် မႃးတူၺ်းလူလွမ်ၼႃႇ ၵူၼ်းတီႈၵႂႃႇလႄႇၵႂႃႇဢႅဝ်ႇၼႆၶႃႈၼႃႇ။ ပေႃးဝႃႈပဵၼ်ပိုၼ်ႉတီႈ တီႈၼႆႈသမ်ႉၼႆ ၵူၼ်းတီႈၵႂႃႇလႄႇၵႂႃႇဢႅဝ်ႇသမ်ႉ ပဵၼ်ၼၢင်းယိင်းၼႆၶႃႈၼေႃႈ။ ဢေႃႈၶႃႈ ၶဝ်ၵေႃႈတေၵႃႈတေဝႅၼ်ၼႆသေ ပေႃးယဝ်ႉၵေႃႈ ၵိၼ်ၵျေႃႇလေႃႇၵွၵ်ႉၸွမ်း မိူၼ်ၸိူင်ႉဝႃႈ ၼၢင်းယိင်းဢၼ်ၸိူဝ်းၵႂႃႇလႄႇၵႂႃႇဢႅဝ်ႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁေလႄႈ ပေႃးဝႃႈၸဝ်ႈၼႃႈတီႈၶဝ်ၵႂႃႇထိုင်ယဝ်ႉၼႆၵေႃႈ ၵေႃႈၼႄတူဝ်ၼၼ်ႉၶႃႈၼႃႇၼေႃႈ ဢဝ်ဝတ်းဢွၵ်ႇမႃးၼႄဝႃႈ ဢၼ်ၼႆႉပဵၼ်ၸဝ်ႈၼႃႈတီႈၼႃႇ ႁဵတ်းၸိူင်ႉၼႆဢေႃႈ။ သိုပ်ႇၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ယွၼ်းတၢင်းႁူမ်ႈမိုဝ်း ႁႂ်ႈပိုတ်ႇၾႆး ပိၵ်ႉသဵင်ၽဵင်းၵႂၢမ်းလႄႈ ၸိူဝ်းၼႆႉ ၼင်ႇႁိုဝ်ပေႃးတေၸၢင်ႈမီးလွင်ႈငၢႆႈလူမ် ၼႂ်းတွၼ်ႈၶွင်ၵၢၼ်ထတ်းထၢမ် ႁဵတ်းၼႆၼေႃႈ။ တင်း 10 တီႈ ဢၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းၼႆႉၶႃႈၼႃႇ ႁူပ်ႉထူပ်းႁၼ်ဝႃႈ မီးသွင်လၢၼ်ႉၵူၺ်းၼႆၶႃႈၼေႃႈ တီႈဢၼ်ၸၢင်ႈႁႅင်းၵၢၼ်ယၢၼ်မိူင်း ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ ၼၼ်ႉတႄႉၵေႃႈ ပဵၼ်လၢၼ်ႉဢၼ်မီးၸိုဝ်ႈဝႃႈ ၶရူဝ်ႇတႃႇၶျိုၼ်ႉ ၶႃႇရႃႇဢူဝ်ႇၵေႇ လႄႈ လၢၼ်ႉၸူဝ်ႇၸူဝ်ႇ ၶႃႇရႃႇဢူဝ်ႇၵေႇ ၼႆၶႃႈဢေႃႈ။ လိူဝ်သေၼၼ်ႉတႄႉၵေႃႈ ၸဝ်ႈၼႃႈတီႈၶဝ် ႁူပ်ႉထူပ်းႁၼ်ဝႃႈ မၼ်းမီးလွင်ႈၽိတ်းပၵ်းပိူင်ဝႆႉယူႇၼၼ်ႉၶႃႈၼေႃႈ ၼႂ်းပိုၼ်ႉတီႈထူၼ်းပူႇရီႇၼႆၶႃႈ။ တီႈၼၼ်ႈၼၼ်ႉၼႆႉ ၶဝ်ၵေႃႈမီး ၶဝ်ပိုတ်ႇလၢၼ်ႉၶဝ်ၼႆႉ ၾၢင်ႁၢင်ႈမိူၼ်ၸိူင်ႉၼင်ႇဝႃႈ ပႃးႁူဝ်းသ် မီးၽူႈၸၢႆးၼမ်ၼမ် မႃးႁဵတ်းၵၢၼ်ၼၼ်ႉၶႃႈၼႃႇ။ ၸဝ်ႈၼႃႈတီႈၶဝ်ၵေႃႈ ႁူပ်ႉႁၼ်ဝႃႈ ပဵၼ်ႁႅင်းၵၢၼ်ယၢၼ်မိူင်းၼၼ်ႉၼႃႇၼေႃႈ ပဵၼ်ၵူၼ်းလၢဝ်းၼႆၶႃႈၼေႃႈ ပဵၼ်ၽူႈၸၢႆး တင်းသဵင်ႈတင်းမူတ်းၵေႃႈ မီးယူႇ 19 ၵေႃႉၼႆၶႃႈ။ တီႈလၢၼ်ႉၶျူၵ်ႉလီၸေးၸႅဝ်ႇ ၶႃႇရႃႇဢူဝ်ႇၵေႇၼၼ်ႉသမ်ႉ ႁူပ်ႉထူပ်းႁၼ် ႁႅင်းၵၢၼ်လၢဝ်းမိူၼ်ၵၼ် ဢၼ်ၼႆႉပဵၼ်ၼၢင်းယိင်းၶႃႈ ႁူမ်ႈၵေႃႈတေမီးယူႇမွၵ်ႈ 10 ၵေႃႉၸိူဝ်းၼႆႉၶႃႈ။ ၵမ်ႈပႃႈၼမ်တႄႉၵေႃႈ ၸိူဝ်းၶဝ်လႆႈ ၶဝ်ႈမိူင်းလူၺ်ႈပပ်ႉၶၢမ်ႈမိူင်း ၾရီးဝီႇသႃႇ 60 ဝၼ်း ႁဵတ်းၸိူင်ႉၼႆ ၶဝ်ႈမႃးတၢင်းလႅၼ်လိၼ် တီႈၸႄႈတွၼ်ႈဢၼ်မီးလႅၼ်လိၼ်တိတ်းၸပ်းၵၼ်တင်းတီႈမိူင်းလၢဝ်းၼၼ်ႉ ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ မၢင်ၵေႃႉသမ်ႉ မိူၼ်ၸိူင်ႉၼင်ႇဝႃႈ ယူႇပူၼ်ႉၶႃႈၼေႃႈ ဝတ်းဝႂ်တူဝ်ၸဝ်ႈၵဝ်ႇၼၼ်ႉ ဢႃႇယုဢသၢၵ်ႈမၼ်းမူတ်းယဝ်ႉ ၵူၺ်းၵႃႈဝႃႈ ဢမ်ႇလႆႈပွၵ်ႈသေၵေႃႈ သိုပ်ႇယူႇၸိူင်ႉၼႆၶႃႈ။ မၢင်ၸိူဝ်းၵေႃႈ ဢမ်ႇမီးပပ်ႉၶၢမ်ႈမိူင်းသေၵေႃႈ ပဵၼ်ၵူၼ်းတီႈလၵ်ႉလွမ်ၶဝ်ႈမိူင်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ တီႈသႅင်ႇႁၢၼ်ႉဢၼ်မီးဝႆႉတၢင်းပွတ်းတွၼ်ႈလူမ်းၵဝ်ႉ သွင်လၢၼ်ႉၼၼ်ႉ ၸဝ်ႈၼႃႈတီႈၶဝ် ႁူပ်ႉထူပ်းႁၼ်ၼၢင်းယိင်းၸၢဝ်းလၢဝ်းႁႃႈၵေႃႉၶႃႈ ႁဵတ်းၵၢၼ်ယူႇၼၼ်ႉၼႃႇၼေႃႈ။ ၶဝ်ၼႆႉတႄႉၵေႃႈ ႁဵတ်းၵၢၼ်လူၺ်ႈတီႈဢမ်ႇလႆႈၶႂၢင်ႉ ႁဵတ်းၸိူင်ႉၼႆၶႃႈ ဢမ်ႇမီးဝႂ်ႁဵတ်းၵၢၼ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ တီႈၶွင်တူၺ်းၼၼ်ႉသမ်ႉ ၸဝ်ႈၼႃႈတီႈၶဝ် ႁူပ်ႉထူပ်းႁၼ်ႁႅင်းၵၢၼ် ပဵၼ်ၵူၼ်းလၢဝ်းမိူၼ်ၵၼ် ပဵၼ်ၼၢင်းယိင်း တင်းသဵင်ႈတင်းမူတ်းၵေႃႈ မီးယူႇ 14 ၵေႃႉၼႆၶႃႈဢေႃႈ။ ၶဝ်ၵေႃႈ တိုၵ်ႉႁဵတ်းၵၢၼ်ႁဵတ်းငၢၼ်းယူႇ ႁဵတ်းၸိူင်ႉၼႆၶႃႈၼႃႇ။ ၼွၵ်ႈလိူဝ်သေၼၼ်ႉၶႃႈ ဢၼ်လၢၼ်ႉၶိတ်းထိုင် ၶႃႇရႃႇဢူဝ်ႇၵေႇ ဢၼ်ယူႇဝႆႉတၢင်းပွတ်းတွၼ်ႈလူမ်းၵဝ်ႉၼၼ်ႉၼႆႉ ၸဝ်ႈၼႃႈတီႈၶဝ်ၵေႃႈ ႁူပ်ႉထူပ်းႁၼ်ႁႅင်းၵၢၼ် ၵဝ်ႈၵေႃႉၶႃႈ ပဵၼ်လၢဝ်းႁႃႈၵေႃႉ ပဵၼ်ဝႅတ်ႉၼၢမ်းသီႇၵေႃႉ ႁဵတ်းၼႆၶႃႈဢေႃႈ။ တီႈၼၼ်ႈၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ၵုမ်းထိင်းတူဝ် ဢၼ်ပဵၼ်ပေႃႈလဵင်ႉၼၢႆးၸၢင်ႈပႃးၼႆၶႃႈ ၼႂ်းတူဝ်တၢမ်ႇတၢင်းၽိတ်း ၸၢင်ႈၵူၼ်းဢမ်ႇမီးဝတ်းဝႂ် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈမႃးၼပ်ႉသွၼ်ႇႁူမ်ႈႁူမ်ႈယဝ်ႉၶႃႈၼေႃႈ ဢၼ်ၸဝ်ႈၼႃႈတီႈၶဝ်လႆႈလူင်းပိုၼ်ႉတီႈၼႂ်းပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈ တီႉၺွပ်းၵုမ်းတူဝ်လႆႈ ႁႅင်းၵၢၼ်ယၢၼ်မိူင်း ၸၢဝ်းလၢဝ်း 50 ၵေႃႉ လႄႈ ဝႅတ်ႉၼၢမ်းသီႇၵေႃႉ ၼႂ်းတူဝ်တၢမ်ႇတၢင်းၽိတ်းတႄႉၵေႃႈ ပဵၼ်ႁႅင်းၵၢၼ်ယၢၼ်မိူင်း ႁဵတ်းၵၢၼ်လူၺ်ႈတီႈဢမ်ႇလႆႈၶႂၢင်ႉႁဵတ်းၵၢၼ် သွင်ၵေႃႉၶႃႈ။ ပေႃးယဝ်ႉၵေႃႈ တီႉၺွပ်းႁႅင်းၵၢၼ် ပဵၼ်ၵူၼ်းလၢဝ်းလၵ်ႉလွမ်ၶဝ်ႈမိူင်းႁႃႈၵေႃႉ ယဝ်ႉၵေႃႈ ၼၢႆးၸၢင်ႈၺႃးတီႉၺွပ်းၼိုင်ႈၵေႃႉ ၼႂ်းတူဝ်ႈတၢမ်ႇတၢင်းၽိတ်းတီႈၸၢင်ႈၵူၼ်းဢမ်ႇမီးဝတ်းဝႆႉၼႆၶႃႈ။ ႁူမ်ႈတင်းသဵင်ႈတင်းမူတ်း ဢၼ်တီႉၺွပ်းလႆႈ ၼႂ်းပွၵ်ႈၵမ်းၼႆႉၵေႃႈ ပဵၼ်ယူႇ 58 ၵေႃႉ ဝႃႈၼႆၶႃႈ။ လိူဝ်သေၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ယင်းယွၼ်းတၢင်းႁူမ်ႈမိုဝ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ ဝႃႈ သင်ဝႃႈႁူပ်ႉထူပ်းႁၼ် သႅင်လၢၼ်ႉႁႃႉ ဢမ်ႇၼၼ်ၵေႃႈ ႁႅင်းၵၢၼ်ယၢၼ်မိူင်း ႁဵတ်းၵၢၼ်ၽိတ်းပၵ်းပိူင်မၢႆမီႈ ဢမ်ႇၸွမ်းပၵ်းၸွမ်းပိူင် ပေႃးဝႃႈၼႆၸိုင် ၵပ်းသိုပ်ႇတိူင်ႇလၢတ်ႈၼႄပၼ်ၸဝ်ႈၼႃႈတီႈၶဝ်လႆႈယူႇတႃႇသေႇ ဝႃႈၼင်ႇၼႆၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေႁၼ်လႆႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈၶဵင်ႈၶႅင်ၵူတ်ႇထတ်းတႄႉတႄႉဝႃႈဝႃႈယဝ်ႉၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈတေပဵၼ်ၸွမ်းသႅင်ၸွမ်းလၢၼ်ႉ သႅင်မူၼ်ႈသိူဝ်း ၵၢင်ၶမ်ႈၵၢင်ၶိုၼ်း ၸွမ်းၼႂ်းၵၢတ်ႇၼႂ်းၸႃး လႄႈၸိူဝ်းၼႆႉ ၶႂ်ႈယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈ ၼႂ်းပိုၼ်ႉတီႈတီႈပီႈၼွင်ႉၶႃႈယူႇၼၼ်ႉ ပဵၼ်ႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈ တေလႆႈဝႃႈၸိူင်ႉႁိုဝ် ငဝ်းလၢႆးပဵၼ်ႁိုဝ်ၽွင်ႈၼႆ ဢုပ်ႇဢူဝ်းလၢတ်ႈၼႄၶႆႈၼႄၵၼ်လႆႈၼႆၶႃႈၼေႃႈ။ ၶႃႈၵေႃႈ ၶႂ်ႈယွၼ်းပွင်ႇလႅင်းပၼ်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ။ ၶႂ်ႈပၼ်ၾၢင်ႉတိူၼ်ၵေႃႈဝႃႈလႆႈၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈလူင်းဝတ်းမႂ်ႇၶႃႈၼႃႇ မၼ်းတေတင်းသဵင်ႈတင်းမူတ်းၼႆႉ မၼ်းတေမီးယူႇႁႃႈၶၵ်ႉတွၼ်ႈၶႃႈၼေႃႈ။ ၶၵ်ႉတွၼ်ႈထီႉၼိုင်ႈၼႆႉ လူင်းသဵၼ်ႈၸိုဝ်ႈ ဢၼ်ႁွင်ႉဝႃႈ တၢင်ႇယိုၼ်ႈၼိမ်းလိတ်ႉၶႃႈၼေႃႈ။ ထီႉသွင်ၼႆႉၵေႃႈ ၵူတ်ႇထတ်းပၢႆးယူႇလီ။ ထတ်းပၢႆးယူႇလီၼႆႉ ပီႈၼွင်ႉၶႃႈ မီးၶၢဝ်းယၢမ်းတေႃႇထိုင်ဝၼ်းထီႉ 30 ၶႃႈၼႃႇ။ မိူဝ်ႈၼႆႉၵေႃႈပဵၼ် 28 ယဝ်ႉ ၵိုတ်းထႅင်ႈၶၢဝ်းတၢင်း 2 ဝၼ်းၵူၺ်းယဝ်ႉၼႆၶႃႈ။ ယဝ်ႉၵေႃႈ ၶၵ်ႉတွၼ်ႈထီႉသၢမ်ၼႆႉၵေႃႈ တၢင်ႇယိုၼ်ႈ ၶဝ်ႁွင်ႉဝႃႈ တေႃးထေႃး 50 ၼႆႉၶႃႈ မူႇပေႃးၶႃႈ တွင်ႉၽိတ်းၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ တေလႆႈယဝ်ႉၽၢႆႇၼႂ်းလိူၼ်ၼႆႉၶႃႈၼေႃႈ။ ၶၵ်ႉတွၼ်ႈထီႉသွင် ႁႂ်ႈၶၵ်ႉတွၼ်ႈထီႉသၢမ်ၼႆႉၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ၶၵ်ႉတွၼ်ႈထီႉသီႇၵေႃႈၵႂႃႇ ဢၼ်ၼႆႉတႄႉၵေႃႈ လၢႆးႁူဝ်ယွႆႈယႅမ်ႉမၼ်းၼႆႉၶႃႈ တေမႃးလၢတ်ႈၼႄပၼ်ပီႈၼွင်ႉၶႃႈထႅင်ႈၶႃႈၼေႃႈ။ ဢၼ်ၶၵ်ႉတွၼ်ႈမၼ်း တင်းသဵင်ႈတင်းမူတ်းၵေႃႈ မၼ်းတေမီးယူႇ ႁႃႈၶၵ်ႉတွၼ်ႈၼၼ်ႉယဝ်ႉၶႃႈ။ ၶၵ်ႉတွၼ်ႈထီႉၼိုင်ႈယဝ်ႉၵႂႃႇၼေႃႈ။ ၶၵ်ႉတွၼ်ႈထီႉသွင်လႄႈ ၶၵ်ႉတွၼ်ႈထီႉသၢမ်ၼႆႉ ပီႈၼွင်ႉၶႃႈ တေလႆႈယဝ်ႉ ၽၢႆႇၼႂ်းလိူၼ်ထီႉသၢမ်ၼႆႉၶႃႈၼႃႇ။ ပေႃးယဝ်ႉၵေႃႈ တေမႃးထႅင်ႈ ၶၵ်ႉတွၼ်ႈထီႉသီႇ ၶၵ်ႉတွၼ်ႈထီႉႁႃႈ ဢၼ်ၼႆႉၶႃႈၼေႃႈ။ တင်းသဵင်ႈတင်းမူတ်းၼႆႉ မၼ်းတေမီးယူႇ ႁႃႈၶၵ်ႉတွၼ်ႈၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ပၵ်းၸႂ်ပႃးၶႃႈၼေႃႈ။ မၢင်ၵေႃႉၼႆႉ ဝူၼ်ႉဝႃႈ တၢင်ႇသဵၼ်ႈၸိုဝ်ႈၼိမ်းလိတ်ႉယဝ်ႉၵေႃႈ ထၢင်ႇဝႃႈမၼ်းယဝ်ႉယဝ်ႉ မၼ်းဢမ်ႇယဝ်ႉၶႃႈၼေႃႈ။ မၼ်းတေမီးယူႇ ႁႃႈၶၵ်ႉတွၼ်ႈၼႆၶႃႈ။ မၼ်းတေလႆႈၵႂႃႇၶႃႈၼႃႇ။ ၶၵ်ႉတွၼ်ႈထီႉသီႇၼႆႉ ပေႃးၶႃႈတွင်ႉၽိတ်းၼႆ ၵႂႃႇတဵၵ်းလၢႆးမိုဝ်းၸိူင်ႉၼႆၶႃႈၼႃႇ။ ၶၵ်ႉတွၼ်ႈထီႉႁႃႈသမ်ႉ ၵႂႃႇႁဵတ်းဝႂ်သီၶွင်ႇ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပေႃးႁဵတ်းဝၼ်းဝၼ်းၶႃႈ တေမႃးလၢတ်ႈၼႄပၼ်ပီႈၼွင်ႉႁဝ်းၶႃႈထႅင်ႈၶႃႈၼႃႇ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ ၶႃႈၼႆႉၵေႃႈ ယၢမ်ႈဢဝ်မႃးပိုၼ်ၽႄႈလႄႈ ဢဝ်မႃးပၼ်ၾၢင်ႉပၼ်ပီႈၼွင်ႉၶႃႈၵႂႃႇ ယဝ်ႉၵမ်းၼိုင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ လွင်ႈဝတ်းဝႆႉၼႆႉၵေႃႈ လမ်ႇလွင်ႈလွင်ႈယႂ်ႇၶႃႈၼေႃႈ။ ၶႅၼ်းတေႃႈတိတ်းတၢမ်းၶၢဝ်ႇငၢဝ်းဝႆႉယူႇ တႃႇသေႇသေၵမ်းၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။